ၼႆႉၵေႃႈ တင်းသဵင်ႈ မႂ်ႇသုင်ၶႃႈပီႈ ယူႇလီၶႃႈၼွင်ႉ။ ၶႃႈႁဝ်း ဢၢႆႈသၢၼ်း တေမႃးလဵၼ်ႈၵဵမ်း Elden Ring မၢႆ 4 ၸဝ်ႈဝႃႈ မၢႆ 4 ၵၼ်တေႃႇထႅင်ႈ။ ဝၢႆးႁဝ်းမႃးၶဝ်ႈထမ်ႈၼႃႇ မိူဝ်ႈႁဝ်းမႃးမၢႆ 3 ၼႃႇ ႁဝ်းလူင်းမႃးၼမ်ၼႆႉ မႃးၶဝ်ႈထမ်ႈ မၢႆ 3 ႁဝ်းမႃးလႄႇတၢင်းၼိူဝ်ၼႃႇ ပေႃးတၢင်းၼိူဝ်ၼႃႇ မႃး ႁဝ်းမႃးယူႇၼႂ်းထမ်ႈၼႃႇ မႃးတႄႇတီႈၵဝ်ႇၼၼ်ႉလႄႈ တီႈႁဝ်းမႃးတတ်းၶလိပ်ႉႁဝ်းဝႆႉ တီႈၶႃႈမႃးတတ်းၶလိပ်ႉၶႃႈဝႆႉၼႆႉ ႁဝ်းမႃးလူင်းထမ်ႈၼႆႉၵၼ် ၼႆႉလူဝ်ႇလူင်းဢႃႈ လွႆးလွႆးလီလီၼႆႉၼႃႇ ႁႂ်ႈတူၺ်းလီလီ ဝႅၼ်လူင်းဢႃႈ သိုဝ်ႈသိုဝ်ႈတႄႉ သုင်ၼႃႇ ဢလႃးတူၵ်းတၢႆပႅတ်ႈလႄႈၼၼ်ႉ။ သတိယၢမ်းမႃး မႃမိူင်းၼႆႉႁၢဝ်ႈၼႃႇ တၢင်းၼၼ်ႉ တွင်ႈၶဝ်ႈမႃး။ ၽၼ်းတူၺ်းလူး။ ထမ်ႈၵဵမ်းၼႆႉ ဝႃႈတေပဵၼ်ထမ်ႈပဵၼ်ၽႃယၢင်ႇ မၼ်းၵႆႉမီးတၢင်းလပ်ႉဢႃႈ။ ယူႇလၢႆလၢႆ ပၼ်မႃးၶူပ်းႁႅင်းသွင်ၵမ်း။ ဢူဝ်ႈ ပိၵ်ႉလပ်းသိင်ႇတႄႉၼႃႇ။ ပိၵ်ႉၾႆးပႅၵ်ႇ ႁဝ်းလပ်းသိင်ႇတႄႉၼႃႇ ဢမ်ႇႁၼ်ႁူႁၼ်တၢင်း လူင်းၵၼ်လႆႈထႅင်ႈ။ သုင်ၵႂႃႇလႃႈဝႃႈ။ ၼင်ႈၼိူဝ်ၼႆႉၵွၼ်ႇ။ ပေႃးႁဝ်းယိပ်းၾႆးပႅၵ်ႇ ႁဝ်းဢမ်ႇမီးဢၼ်ႁဵင်၊ ႁဝ်းယိပ်းဢမ်ႇႁဵင် ဢမ်ႇလပ်းသိင်ႇၼႃႇလႃႈ။ ဢၢႆႈလႂ်ၵေႃႈဢမ်ႇလီ။ မၢၵ်ႇတႅၵ်ႇႁဝ်းၸႂ်ႉဝၢင်းလႄႈ ၼမ်ဝႆႉၼႆတႄႉ။ မႃးၼိူဝ်ၼႆႉၵွၼ်ႇ။ ဢႅပ်ႇယုမ်ႈဝႆႉ ပႅပ်ႉပႆငွႆးႁဝ်းဢၼ်ၼၼ်ႉၼႃႇ။ ၼႃႇ ၼႆႉၵေႃႈမီးထႅင်ႈတူဝ်။ ဢၼ်ၼႆႉ တၢင်း ဢၼ်မိူဝ်ႈၵႆႈၼၼ်ႉၼႃႇ တၢင်းႁဝ်းမႃး မၼ်းၵေႃႈမီးသွင်တၢင်း ႁဝ်းၶိုၼ်ႈဢၼ်လဵဝ်တၢင်း မၼ်းၵေႃႈႁဝ်းၶိုၼ်ႈဢၼ်ၼၼ်ႉ ၽႂ်မႃးၼႂ်းတၢင်းၼႆႉ ယၢမ်းမႃး ၺႃးမႃၶူပ်းၼမ်ထူၼ်ႈၼၼ်ႉ မၼ်းပႅပ်ႉဝႆႉယွမ်းယွမ်းၼႃႇၶႃႈ ဢမ်ႇႁၼ်လူး။ ပေႃးၽႂ်လွၵ်ႉပဝ်ႉၵေႃႈ ႁၼ်လႆႈလူး။ ၼႆႉ ပႆသတိလိတ်ႉၼႆႉၼႃႇ ၵမ်းတူၵ်းတၢႆၼႃႇ။ ဝႃႈတူၵ်းတၢႆ လႆႈမႃးၵိူတ်ႇၼႂ်းလႂ်ၼႆၼႆႉၼႃႇ။ မိင်ႇဢႃႈ။ ပေႃးႁဝ်းလဵၼ်ႈၵႂႃႇထႅင်ႈဢိတ်း တေမီးငွႆးၾႆးပၼ်သိုဝ်ႉ။ ၽၼ်းၵေႃႈ ဢမ်ႇၶႂ်ႈတိူဝ်ႉၼႃႇဢႃႈ။ ဢလူတ်ႉလပ်းသိင်ႇတႄႉၼႃႇ။ ဢေႃႈ လိူတ်ႈႁဝ်းလိူဝ်တဝ်ႈဝႆႉ။ ပၼ်လိူတ်ႈၶႃႈထႅင်ႈဢိတ်းတဝ်ႈလႃႈပီႈ။ ၾႆးၶေႇ ၾႆးပႅၵ်ႇႁဝ်း ပႅၵ်ႇႁဝ်း ၶႅမ်ႉၶႅမ်ႉၵၼ်ၼႆႉ ယၢမ်းၼမ်ႉၼမ်ႉမွတ်ႇၼႆႉ။ ႁဝ်းပဵၼ်ပႅၵ်ႇၸႃႉလီ လွင်ႈပႅၵ်ႇမိူင်းႁဝ်းၼႆႉ ပႅၵ်ႇၵေးသီးဢႃႈ။ သတိတူၵ်းၼမ်ႉတၢႆယဝ်ႉ ဝႅၼ်ၶိုၼ်ႈဢႃႈ သဝ်ၼၼ်ႉၼႃႇ။ တၢႆပၼ်မၼ်းၼၼ်ႉလူၺ်ႈ။ ဢဝ်တတ်းဢႃႈ ဢမ်ႇပေႃးၵႆဢႃႈ ႁိုင်ဢႃႈ ထႅင်ႈၵႆတႄႉ ႁဝ်းလႆႈတတ်းဢႃႈ ၼႃႈ မႃးၵိူတ်ႇၼႆႉၵၼ်ၵေႃႈ မႃးၵိူတ်ႇၼႆႉၵၼ်ၵေႃႈ တႄႉၵေႃႈ ဢိူဝ်ႈ ၵႃႈႁိုဝ် ဢၢႆႈမႃးမၢင်မိင်ႇၸိူဝ်းၼႆႉမႂ်ႇ မႃးၵိူတ်ႇတီႈႁဝ်းဝႃႈမိူဝ်ႈၵႆႈ ဢိူဝ်ႈ။ ၸၢင်ႈၼႃႈမိင်ႇယဝ်ႉၼၼ်ႉၼႃႇ လၢတ်ႈသိုဝ်ႈသိုဝ်ႈလႃႈ။ တူၵ်းပၢင်တၢႆတူဝ်မၼ်းၵၼ်ၼႃႇ။ မႂ်းမႃး မႂ်းဝႃႈႁိုဝ်။ တေၵိင်ႇတေႁႂ်ႈသတိလီၼႃႇ ဝႃႈၵိင်ႇတူၵ်းၼၼ်ႉ တၼ်းလႆႈၵဵပ်းလုၼ်း ႁဝ်းၵေႃႈႁၢႆမူတ်းယဝ်ႉၼေႃႈ။ လပ်းသိင်ႇလိူဝ် ႁိူၺ်း တႅင်းတွင်ႉဢႃႈ ႁႂ်ႈဢမ်ႇတႅင်းလႆႈဝႃႈ။ မၼ်းတိတ်းပၵ်းယဝ်ႉ တႅင်းတွင်ႉ တႅင်းႁူဝ်လႆႈ။ Thank you လိူတ်ႈႁဝ်း တဝ်ႈၵေႃႈဢမ်ႇပၼ်ၶိုၼ်း။ ၼႂ်းႁွင်ႈၵွၼ်းယူႇၼႆႉ လူင်းၼႆႉၵွၼ်ႇလႄႈ။ တၢင်းၼႃႈၼႆႉဝႃႈ ႁွင်ႈၵွၼ်း ယႃႈယုင်ၵေႃႈမီး ၺႃးမိင်ႇ ၺႃးပႃမိုၵ်း ယႃႈၼၼ်ႉ ဢဝ်တၢႆမူတ်း။ ဢဝ်တၢႆဢမ်ႇၸႂ်ႈ ဢဝ်လိူတ်ႈႁဝ်းယွမ်းမူတ်း။ ႁွင်ႉဢီႈသင်မႃးၸွႆႈၵၼ်လႄႈၼႃႇ။ ႁႅင်းလႆႈဢႃႈဝႃႈ လိူတ်ႈၵေႃႈဢမ်ႇႁဵတ်းလႆႈဢႃႈဝႃႈ ႁဵတ်းလိူတ်ႈၵိၼ်ၼႆၼႃႇ။ တၼ်းလႆႈလႄႈ ၺႃးၵမ်းလဵဝ်ၵေႃႈတၢႆယဝ်ႉၼႃႇ။ ၵတ်ႉၵႃႈၶႅၼ်ႇၶႅင်ဢဝ်လႆႈႁေႉ လဵဝ်တေဢမ်ႇပေႉလႄႈ ပေႉႁဝ်း။ မူတ်းထုလူင်းထုလၢႆ ယၢင်ႇၼႆ ဢွၵ်ႇၵႂႃႇလႄႈဢႃႈ။ မူတ်း မူတ်း ဢဝ်မႃးတေႃႇၵၼ် ပွတ်းတၢင်းၼႆႉၵမ်းၼႃႇ။ တၢင်းၼႆႉ ႁဝ်းမႃးလႆႈမႃး ၵိူတ်ႇဢွၵ်ႇတီႈၼႆႈၵွၼ်ႇ ပွတ်းဝႃႇလေးၼႆႉၵွၼ်ႇ။ တီႈပွၵ်ႈလႅဝ်း ပွၵ်ႈလၢပ်ႈဝႆႉၼေႃႈ။ ႁဵတ်းလႆႈႁႅင်းႁႅင်း။ ပီမႃးၶမ်းၵေႃႈ ႁဝ်းပႆႇလႆႈမႃးမၢင်ႇ။ လူင်းမႃးတႂ်ႈၼႆႉၵွၼ်ႇၼေႃႈဝႃႈ။ မႂ်ႇသုင်ၶႃႈ ပီႈယူႇလီၶႃႈၼွင်ႉ။ ၶၢၼ်ႉၵျွၵ်ႉၼႆႉ တႅင်းႁူဝ်ဢဝ်ဝႃႈ ၼွၼ်းဢဝ်ႁူဝ်ဢိင်တၢင်းၼိူဝ်ၽႃ။ ဢေႃႈ တႃႇႁဝ်းတႅင်းဢဝ်လႃႈ တေလႆႈလိူတ်ႈမႃးဢိတ်း။ ယႃႇဝႃႈ တေပႆတၢႆၼႆၶႃႈ။ ၼႆႉ ၵိၼ်ဢဝ်ၵေႃႈလႆႈ။ ဢၼ်ၼၼ်ႉၼႃႇ မီးႁၢင်ႈၵေႃႈယဝ်ႉဝႃႈ ၶိုၼ်ႈၼႃႈတူၺ်းလႆႈဢိတ်း။ ဝႅၼ်လူင်းမႃးၼၼ်ႉ တၢႆယူႇယဝ်ႉ။ ႁႂ်ႈႁူႉၸၢမ်းတူၺ်း။ ယွမ်းတင်းလိူတ်ႈၵူၼ်း တင်းလိူတ်ႈမႃ။ မႂ်ႇသုင်ၶႃႈပီႈ ဢမ်ႇၵူဝ်ၶႃႈဢိတ်းဢႃႈ။ ပီႈၼူၵ်ႉ။ ၵၼ်ႉၶိုၼ်ႈၵႂႃႇတူၺ်း မီးႁၢင်ႈၵေႃႈ မၼ်းၵေႃႈ ဢေႃႈ ၶႂ်ႈဢဝ်မႃး ယၢၵ်ႈဢႃႈ။ ပႆၽၼ်းမႅင်းၸူႇၸီႇ ၸူႇၸီႇႁၢႆတူဝ်။ ယွင်ႈဢႃႈ ၼမ်ႉၶၢၼ်းၼၢင်း ၵမ်းၼႆႉမႃးဢဝ်။ ၼမ်ႉပၢင်ႇလၢႆႇ လူင်းၼမ်ႉလႆၼႆႉၼႃႇ ႁွင်ႈလိုၵ်ႉ တၢႆဢၼ်ၼၼ်ႉ။ ၶႆႇပႃမိုၵ်ႇဝႃႈ။ လႆႈၶွင် လႆႈၶွင်မႃး။ သၢင်ႈၶွင် သၢင်ႈႁၢင်ႈၵေႃႈဢမ်ႇလႆႈ။ ၸွမ်းၼမ်ၼမ် သၢင်ႈႁၢင်ႈၵေႃႈဢမ်ႇလႆႈ။ ၶႄႇရီႇၵေႃႈဢမ်ႇလႆႈ ၶႄႇရီႇၵေႃႈဢမ်ႇမေႃ။ ထၢမ်မႃးၼႆႉ ႁဝ်းတေမႃးၸိူဝ်းပွၵ်ႉၵူၼ်းယဵပ်ႉၶူဝ်း။ ဢမ်ႇႁွင်ႉလႆႈမႃး ႁဝ်းဢဝ်ၶႃၵႆႇၶမ်းၵွၼ်ႇ ၵႆႇၶႃၶမ်းၵွၼ်ႇ။ What do you need? I don't want any trouble. သိုဝ်ႉၶွင် ၼႆႉမီးပိုၼ်ၵၢင်ႁႂ်ႈပၼ်ၶၢႆဝႃႈၼၼ်ၼႃႇ။ မၼ်းမီးယၢင်ႇၼႆ บันทึกเกี่ยวกับโถหิน โถขุดหิน โถขุดหิน เกี่ยวกับ เพิงบก ၸိုဝ်ႈမႃးဢၢၼ်ႇမူတ်းမူတ်း တေလႆႈႁူႉ။ ၶၢႆလူၺ်ႈ ၶၢႆပိုၼ်ၵၢင် ၶၢႆယႃႈၵႄႈၽိတ်း ယႃႈၵႄႈယၢင်ႇ ဢီႈသင်။ All done? Well, be on your way then. သိုဝ်ႉပိုၼ်ၵၢင်မႃး ဢဝ်သႂ်ႇလႆႈဢႃႈ။ တေလႆႈယိုဝ်းႁူဝ်။ ပိုၼ်ၵၢင်ဢွၼ်ႇၼႆႉၼႃႇ မႅင်ႈယဝ်ႉ။ ပိုၼ်ၵၢင်လုၵ်ႈဢွၼ်ႇၵူၺ်းလူး။ သွၼ်ၸႂ်ႉပိုၼ်ၵၢင်ဢႃႈ။ မၼ်း ၽႄႉၾႆးဢၼ်ၼၼ်ႉၼႃႇ ၸူမ်းၾႆး ၾႆးမၢင်ၶဝ်ႈႁႅင်း။ ၸႂ်ယဵၼ်ယဵၼ်ဢိတ်း ပီႈ ယွၼ်းၵိၼ်လိူတ်ႈဢိတ်း တေၵွႆၶီႈလၢႆးႁူဝ်ႁဝ်း။ ၼူၵ်ႉၽႅၼ်ႇၵုိၼ်ႇ သုတ်းတၢင်းယဝ်ႉယူဝ်ႉ။ သုတ်းတၢင်း။ ဢၼ်မိူဝ်ႈၵႆႈလူမ်းၼၼ်ႉ ၶိုၼ်ႈၵႂႃႇလႆႈၼႃႇ ၶိုၼ်ႈလင်လိူဝ်မၼ်း ၵႂႃႇတၢင်းလင် ဢၼ်ႁဝ်းၵိူတ်ႇလီလီဢႃႉ။ တၢင်းလင်ႁဝ်းၵိူတ်ႇမႃး မိူဝ်ႈႁဝ်းလိူမ်ႈၵဵမ်းၽၢၵ်ႈၼိုင်ႈၼႃႇ ၽၢၵ်ႈၼိုင်ႈ ၸႂ်ႈမၢႆၼိုင်ႈၼႃႇ။ ၵမ်းႁဝ်းတေၶဝ်ႈထမ်ႈ ဢၢႆႈၵေႃႈ ၵႂႃႇဢွၵ်ႇပုၼ်ႉ ၵႂႃႇဢွၵ်ႇၽၢႆႇပုၼ်ႉ။ ၸႃႉလၢတ်ႈတေႃႇပွၵ်ႈဢိတ်း ပွၵ်ႈပုၼ်ႉယဵပ်ႇၶူင်း မႃးဢဝ်ၶွင်ဢၢႆႈမႆႈ ၺႃးပိူၼ်ႈႁဵတ်းမၼ်းထႅင်ႈၼႆႉ။ ၼွၼ်းၶၢင်ႈၼႂ်းထမ်ႈၼႃႇ။ ၼၼ်ႉၼႃႇ။ It hurts. Oh, what are you doing here? You must leave this place at once. They'll rush in and beat you to a pulp. You'll end up just like me. Oh, what are you doing here? You must leave this place at once. They'll rush in and beat you to a pulp. You'll end up just like me. မႆႈလၢပ်ႇမႃး လၢပ်ႇယင်းၵေႃႈ မႆႈယဝ်ႉ။ ဢၼ်ၼႆႉ ႁဝ်းလႆႈမႃးၼႂ်းထမ်ႈ မိူဝ်ႈၵႆႈၼၼ်ႉၼႆႉၼႃႇ တိၼ်မိင်ႇတိၼ်ႁဝ်းတၢႆၼၼ်ႉလႄႈ လိုမ်းမၼ်းလီ လႆႈၶွၼ်ႉယင်းမႃးထႅင်ႈ ၵႂႃႇၵဵပ်းမႃးလီလၢႆလၢႆလၢႆမူတ်း လိုမ်းမူတ်း ႁဝ်းဢမ်ႇလႆႈမီး။ တေႁွင်ႉႁႅင်းဝႃႈ။ ႁွင်ႉၵေႃႈတၢႆမိူၼ်ၵၼ်ဢႃႈပီႈ။ တဵမ်တူဝ် တဵမ်ၼိူဝ်ႉတဵမ်တူဝ်ဝႆႉ လင်ၸႂ်ပဵၼ်ႁွင်ႈပွတ်းဢၼ်ၼၼ်ႉ။ ၼႆႉပဵၼ်ၵူၼ်းၸွႆႈလႆႈ ႁွင်ႉၵူၼ်းၸွႆႈလႆႈၼႃႇ။ ဢိတ်ႉဝၢၼ်ႇ ဢသဝိၼ်းပူႇရၢၼ်ႇ လူင်းၵႂႃႇၵမ်းပပ်ႉ ႁဝ်းတေမူၼ်ႉတၢင်း။ ဢေႃႈ မႅင်းၵပုၼ်ႇ သႅမ်ႇမွၼ်ႇ မႄႈမူတ်းလဵၼ်ႈၼႆႉ ႁွင်ႉသင် ဢမ်ႇႁူႉမိူၼ်ၵၼ်ၼႃႇ။ သပိရိတ်ႉၼႆႉယဝ်ႉ။ ၵွႆထိင်းမူတ်းယဝ်ႉ လႆႈၶဵမ်ၶွင်ပွၵ်ႈမႃး ႁဝ်းတေဢဝ်ၵႂႃႇပၼ်ဢၼ်ၼႆႉ ဢၼ်ၶဵမ်ယဵပ်ႉၽႃႈ ၶဵမ်ယဵပ်ႉၶူဝ်းဢႃႈ။ မႃး ၼွင်ႉ တိုၵ်ႉႁွင်ႉဢႃးလၢတ်ႈ ၼွင်ႉယွင်ႈၵပ်းပုၼ်ႈႁဝ်းတႃႇဝၼ်း မီးႁၵ်ႉၼႃႇ။ ၸင်ႇမီးပီ ဢသဝိၼ်းဝေႃးရၢၼ်းၼႆႉ ပႄႉၼႃႇ။ ပီဢသဝိၼ်းဝေႃးရၢၼ်းၼႆႉၼေႃႈ ယင်းဢႃႈ ၼွင်ႉမႅင်းၵပုၼ်ႈၼႆႉ။ မႃးဢွၵ်ႇၼႆႉတႄႉၼႆႉ ႁဝ်းဝၢင်း ၵႆႈႁဝ်းၶဝ်ႈၵႂႃႇႁူးပုၼ်ႉ ႁူးလမ်လမ်ပုၼ်ႉ။ တီႈပူလဵၵ်ႉ။ မီးပီႈပူႇယႂ်ႇဢႃႈ ႁဝ်းပႆႇၺႃးၵမ်းယဝ်ႉၼႆ တၢင်ႇတႄႉ ၺႃးပီႈပႃမိုၵ်ႉဢေႃႈ။ ၸႂ်ယဵၼ်ယဵၼ် ၵမ်းတေၺႃးဢေႃႈ။ ပီႈပႄႉ မႂ်ႇသုင်ၶႃႈ။ ပီႈပႄႉ ႁွင်ႉႁႅင်းၶႃႈ။ ဢီႇၼူၵ်ႉၽႅၼ်ႇၵိၼ်ႇ မႂ်ႇသုင်ၶႃႈ။ ၸႅင်ႈၸႂ်တဵမ်ႁူဝ် ယွၼ်းႁွင်ႉၼူၵ်ႉၽႅၼ်ႇၵိၼ်ႇဝႆႉၵွၼ်ႇ။ ၼႆႉၼႃႇ ဢဝ်ထႅၵ်ႉၼိၵ်ႉ ၽႃႈၶၢႆသၢမ်မႃးၸႂ်ႉ။ တူဝ်တၢင်းၼႃႈ ဢဝ်မိတ်ႈပိုတ်ႇ၊ တူဝ်တၢင်းလင် လၵ်ႉတႅင်းလင်ၼႃႇ လၵ်ႉတႅင်းၶေႃး။ လၢတ်ႈဢဝ်ၵေႃႈ ၸႂ်ထိုင် ဢမ်ႇလႆႈလဵၼ်ႈႁိုင်ဢႃႈ။ ၽႃႈၶၢႆသၢမ်။ ၵမ်းၵႆႉၶဝ်ႈဝွတ်ႇမႃး လႄႇၸူမ်းဝိဝ်းလူၺ်ႈဢိတ်းလူး။ ဢေႃႈ ဝိဝ်းႁၢင်ႈလီၼႃႇဝႃႈ။ ပီႈပႄႉ လႆႈတေႃႇၼၼ်ႉ လႆႈဝႃႈမီးၶဝ်ႈၵေႃႈ ပီႈပႄႉ ပႄႉဢႃႇလၵ်ႉ ဢေႃႈ မႃးႁႅင်းၵၼ်ၼမ်ၼမ်ၶႃႈပီႈ။ ၼမ်မႃးၼမ်လႆႈသွင်တူဝ်။ ပီႈဢဝ်ၶမ်မၢၵ်ႇႁိၼ် ၶမ်မၢၵ်ႇႁိၼ် ၼႆဢႃႈ ပၢင်တၢႆးၵေႃႈဢမ်ႇႁူႉဢႃႈ။ ၼင်ႈၸူမ်းဝိဝ်းဢိတ်းလူး။ ပေႃး ဢၼ်ၼႆႉပေႃး သုမ်းၶၢဝ်းယၢမ်း ၼင်ႈထၢႆႇႁုပ်ႈၵေႃႈ ႁိုဝ်ဝႃႈတႄႉၵေႃႈ ထၢႆႇႁုပ်ႈ ထၢႆႇၶႅပ်းႁၢင်ႈၼႃႇ ဢဝ်ဝႆႉလူင်းၾဵတ်ႉပုၵ်ႉ။ ႁၼ်တၢင်းၶဝ်ႈလႃႈၼႆၵေႃႈ တၢင်းပိူၼ်ႈၶဝ်ႈ ႁဝ်းဢမ်ႇၶဝ်ႈလူၺ်ႈ။ ၼႆႉပဵၼ်ထႅၼ်ႈပူႇၸႃႇမင်းၵွၼ်းၼႆႉၼႃႇ။ တီႈတႄႉၼႆႉ ႁဝ်းလူဝ်ႇလၢတ်ႈ NPC ထႅင်ႈၵေႃႉ ထႅင်ႈဢၼ်ၵေႃႉ တေလၢတ်ႈႁႂ်ႈႁဝ်းမႃးၼႆၼႃႇ။ ပေႃးႁဝ်းၶႃႈဢဝ်မင်းၵွၼ်းတၢႆ ႁဝ်းတေလႆႈႁူဝ်ၸႂ်ၼႃႇ၊ ႁဝ်းဢဝ်မႃးလႅၵ်ႈၵႃႇထႃႇမင်းၵွၼ်းၼႆႉၼႃႇ လႆႈၼႃႇ။ ပႆႇမီးဢၼ် ႁဝ်းၶႂ်ႈၸႂ်ႉၵႃႇထႃႇမင်းၵွၼ်းၵေႃႈ မႃးလႅၵ်ႈလႆႈ။ မႃးတၢင်းၵွၼ်ႇလႄႈ မႄႈ ပေႃးၶႂ်ႈမႃးတၢင်းၵမ်းၵေႃႈ ဝၢပ်ႇမႃးလူင်းလီၽွၼ်းၼၼ်ႉၵေႃႈလႆႈ။ ဢူၺ်း ၽႃႇတႅမ်ႈယၢင်ႇဝႆႉၼိုင်ႈဝႃႈ။ ပဵၼ်ငၢတ်ႈတူၺ်းတူၺ်းလူး။ ၽႂ်မႃးတႅမ်ႈၵေႃႈဢမ်ႇႁူႉ။ သဵင်ယၢင်ႇ ပဵင်းၵွင်း ပဵင်းၵွင်း။ ၸူႇၸီႇၶမ်းယဝ်ႉ။ ၸႂ်တႄႉ ငွႆး ငွႆးၵႂႃႇ ၶွင်ပၢႆႈ။ လႆႈႁိၼ်ရႄႈသီၶၢဝ်ထႅင်ႈဢၼ်ၼေႃႈဝႃႈ။ ၼမ်ႉပၢင်ႇလၢႆ သွမ်ႇၵဝ်ႇငၢဝ်းလီၵူဝ်လႄႈ။ တူၵ်းၵႂႃႇတႄႉ ဢမ်ႇလိူဝ်။ တူၵ်းၵႂႃႇတႄႉ ပဵၼ်တၢင်းၵိၼ် ၼၵႃးသၢမ်ႁူဝ်ၵူၺ်းၼၼ်ႉ။ ဢူဝ်ႇၶေႇ ၵေႃႈၼႆႉ ႁဝ်းမႃးသုတ်းမူတ်းယဝ်ႉၼႃႇ၊ ႁဝ်းၶိုၼ်းႁႃဢဝ်ၶဵမ်ၵႂႃႇပၼ်ဢၢႆႈ မွၵ်ႉၼႆႉ ပွၵ်ႉ။ Oh, what are you doing here? You must leave this place at once. ႁဝ်းပၼ်ၶဵမ် ပၼ်ၶဵမ်ယဵပ်ႉၶေႃး။ Wait. Is that what I think it is? You got it back for me. My sewing needle. What made you go and do a thing like that? My mum was a seamstress, and that sewing kit was all I had to remember her by. I always wanted to be just like sweet old Mum. Then I suppose I can't just curl up and die, can I? Thank you. You're very kind. I always wanted to be a seamster like my mum. Then I suppose I can't just curl up and die, can I? Thank you. You're very kind. I always wanted to be a seamster. ဝႃႈမႄႈၶဝ်မိူၼ်ၵူၼ်း ပဵၼ်ၵူၼ်းယဵပ်ႉၶူဝ်း ၶႂ်ႈပဵၼ်ၵူၼ်းယဵပ်ႉၶူဝ်း မိူၼ်မႄႈၶဝ်ဢႃႈ။ ဢၢႆဝႃႈ ဝႃႈဢွၵ်ႇပႆတၢင်း သိုပ်ႇၶၢဝ်းတၢင်းၵႂႃႇထႅင်ႈၶႃႈ။ ႁဝ်းလႆႈထဝ်ႈသူင်ၶမ်းမႃး ထဝ်ႈသူင်ၶမ်းႁဝ်းမႃးသႂ်ႇလၢပ်ႇၵၼ်ဢဝ်ၼႃႇ။ ၵႂႃႇဢဝ်ၸူႇၸီႇထႅင်ႈတူဝ် မိူဝ်ႈၵႆႈႁဝ်းပႆႇလႆႈဢဝ်ၼၼ်ႉ။ ဢၼ်ၸူႇၸီႇႁၢႆတူဝ် ႁၼ်ႁွႆးတိၼ်ႁဝ်း ၽၼ်းတိူဝ်ႉၵမ်းၼႃႇ။ မႃးၺႃးမူႇၸုမ်းသူထႅင်ႈၶႃႈ။ ပေႃးမိူဝ်ႈၵႆႈဢဝ်သူတၢႆဢႃႈ ၵမ်းလူဝ်ႇဝႃႈ ပေႃးဝႃႈၸႂ်ႈ။ ပႆႇၼႆႉ ၸႂ်ယဵၼ် ယဵၼ်ဢဝ်မႂ်ႇ။ မၼ်းတေမႃးထိုင်ၵႂႃႇ တိုပ်ႉဝႆႉ မိူဝ်ႈၵႆႈ ပူၼ်ႉဢႃႈ ပႅတ်ႈဢေႃႈ။ တိုပ်ႉထိူင်းဝႆႉလိၼ်ၼႃႇ။ ယၢမ်းမိူင်းၼႃႇၶႃႈ။ လႆႈဝႃႈ မႃးၸူင်ႈလႆႈၺႃး။ ဢဝ်တဝ်ႈသွင်ၶမ်း တိုၵ်ႉပိုၼ်ႉဝႃႈၵႃႈ ပဵၼ်မိူၼ်ၼင်ႇလူမ်းၼၼ်ႉ ႁဝ်းၵႂႃႇသိုဝ်ႉမႃးၼၼ်ႉၼႃႇ၊ ၵႂႃႇသိုဝ်ႉမႃးတီႈ ဢသဝိၼ်းဝိူၼ်းၼၢတ်ႈၼႃႇ ယူႇၼႂ်း ဢသဝိၼ်းဝိူၼ်းၼၢတ်ႈ ယူႇထႅင်ႈ ႁဵၼ်းႁူႉၸူးသိုၵ်းၵႂႃႇ ၸိုင် ပပ်ႉၵႂႃႇဝႃႈ မႃးတီႈမူတ်ႇၼၼ်ႉၼႆဝႃႈ။ ဢပ်ႉၵဵတ်ႇလႃႇႁဝ်းထႅင်ႈၵၼ်လႆႈယူႇ။ သိုဝ်ႉႁိၼ်မႃးတီႈပွၵ်ႈၵႃႈတၢင်းတႂ်ႈ ဢဝ်မႃးၵႆ။ Ah, it's you again. Always a pleasure. ပီႈဢၢႆႈႁဝ်း ဢမ်ႇၶၢႆမၢၵ်ႇႁိၼ်ၼႃႇဝႃႈ။ Goodbye. ဢေႃႈ ပႆႇပေႃးမီးႁႃၼႆႉ။ လႆႈၵႃႈႁိုဝ်ၼႆ 45 လႆႈ ၵႃႈလႆႈထႅင်ႈ။ ၸွတ်ႇမူတ်းယဝ်ႉ တၢင်းတႂ်ႈၼႆႉၼေႃႈ။ လိူဝ်ပႃးတၢင်းၼိူဝ်ၼႆႉ ဢိတ်းၼိုင်ႈၵေႃႈ ၽၢႆႇတၢင်းတႂ်ႈၼႆႉ ႁဝ်းဢမ်ႇလႆႈပိုတ်ႇမႅပ်ႉဢႃႈ။ လိူဝ်ၼႂ်းၼွင်ၼမ်ႉၼႆႉ မီးမင်းၵွၼ်းတူဝ်ၼႆႉ။ ဢဝ်ၼႂ်းၼွင်ၼမ်ႉၼႆႉ တင်ႈႁႃႉ မႃးလႄႈၵေႃႈ မိူဝ်းမႃးၼႆႉ။ ပီႈဢဝ်တူၺ်းႁၢင်ႈၶႃႈ ပီႈ။ ၵမ်းၶႃႈၼႃႈ ၶႃႈၵႂႃႇယွၼ်း ဢၼ်ၼႆႉႁႂ်ႈယိၼ်းၵွၼ်ႇ။ ၵႂႃႇၸၢမ်းတူၺ်း ပီႈမႃးၶမ်းလူး ပေႉယူႇ။ လႆႈမႃးႁူဝ်ပႃး မႃးမိုၵ်းမႆႈ။ သဵင်ၽႂ်ႁွင်ႉဢူတ်းဢၢတ်ႇဢႃႈ။ ဢေႃႈ သဵင်ႁူဝ်ဢိူဝ်ႈ ၵဝ်ယႃႇ။ ၵႂႃႇမႂ်ႇပီႈ မႂ်ႇၽွမ်ႉ မႂ်ႇၽွမ်ႉ။ ဢူဝ်ႈ ပေႃးႁဝ်းႁၢင်ႈဢၼ်ၼႆႉ ၾႆးႁဝ်းဢမ်ႇႁၢႆ။ ဢႃႈ ပေႃးတႄႉတႄႉဢႃႈ ယင်းဝႃႈ ပွႆႇမႅင်းၵႃးပူၼ်းႁႂ်ႈၸွႆႈၵွၼ်ႇလႄႈၼႃႇ။ ပွႆႇၶီႈငဝ်ႈငိူဝ်ႈလႃႈပီႈ လိူတ်ႈႁဝ်းဝူမ်ႈမူတ်းဢႃႈ ဢမ်ႇၸၢင်ႈလၢတ်ႈၵႂၢမ်းသင်ဢႃႈ ဢဝ်သမႃႇထိဢႃႈ။ ဢပ်ႉလေႇဝႄႇလႆႈဢဝ်ၼႆၼႃႇ ဢပ်ႉဢီးပႆႇဢဝ်ဝႃႈ ႁဝ်းၵမ်ႉၵၢတ်ႇၵွႆ ၵၢတ်ႇတၢႆပႅတ်ႈလႆႈ ႁၢႆမူတ်းယဝ်ႉ။ တေဢပ်ႉဢီႈသင်လီ။ ဢဝ်ၶႂၢမ်းၶျမ်းၼၢၼ်း မူတ်းပိတ်ႉယဝ်ႉၼၼ်ႉလႄႈ ၶႂ်ႈတၢႆၵေႃႈ ပွႆႇတၢႆယဝ်ႉဢႃႈ။ လုၵ်ႉလဝ်ႈလူင်းဢၼ်လႂ်ဝႃႈ။ ၺႃးဢၢႆႈမိင်ႇၸိူဝ်းၼႆႉထႅင်ႈဢႃႈ။ ၵေႃႈမီးၼၼ်ႉၼႃႇ သွမ်ႈၼႃႇ ၸိူၵ်ႈၼႃႇ။ ဢၼ်တီႈၼင်ႈလိုဝ်ႈႁိူဝ်ႈထႅင်ႈဢဝ်ႁေႉ။ ႁူဝ်ပႃမိူဝ်ႈမေႃဝၢင်း ၽၢၼ်ႇၼႃႇ လၢႆပႅတ်ႈလႃႈ။ ဢူဝ်ႇၶေႇ ဝႃႈ ၸုတ်ႇၼႆႉၵေႃႈ ၵွၼ်ႇ မၢႆ 4 ၵေႃႈ ၶိုၼ်းဝႆႉၼႆႉၵွၼ်ႇဢဝ်ဝႃႈ တေလႆႈၸွမ်းမွင်း တေလႆႈၸွမ်းမွင်း တေလႆႈဢဝ်ၼႃႇ ၵမ်းႁဝ်းၵေႃႈ လူင်းဝႆႉ ၵႆႉမႃးလဵၼ်ႈမႂ်ႇ မႂ်ႇသုင်ၶႃႈ။ ယႃႇလိုမ်းၼဵၵ်းတိတ်းတၢမ်း တိတ်းယၢင်ႈၵၼ်ၶႃႈၼႃႈ ဝႃႈ ၵဵဝ်ႇၵပ်း